ၽႅၼ်ႇလိၼ်ဝႆ ဝၼ်းသုၵ်း လိူၼ်သီႇလၵ်း ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းၵၢင်ဝၼ်းၼႆႉၼႆ ၶဝ်ႈၼမ်ႉတၢင်းၵိၼ် ၸၢင်ႈတေယၢပ်ႇၽိုတ်ႇ ၶၼ်ၵုၼ်ႇတေလႅၵ်ႈလၢႆႈ ၸၢင်ႈတေပဵၼ်ၽေးသိုၵ်းသိူဝ် ၽေးၼမ်ႉ ၽေးၾႆး ၽေးတၢင်းပဵၼ်ယေႃးၵႃႇၸိူဝ်းၼႆႉ။ ဢမ်ႇႁိုင်ဢမ်ႇၼၢၼ်း ၸၢင်ႈတေမီးလွင်ႈလႅၵ်ႈလၢႆႈၵူၼ်း တူဝ်တၢႆတူဝ်တႅၼ်းၸိူင်ႉၼႆၶႃႈၼေႃႈ။ လုၵ်ႈဝၼ်းဢင်ႇၵႃႇ လုၵ်ႈဝၼ်းၽတ်း ထုၵ်ႇလီၾၢင်ႉသတိ ယႃႇလိုမ်းၵုင်ႇၽြႃးတြႃး ႁဵတ်းၵၢၼ်လီၵုသူဝ်ႇၼမ်ၼမ်။ ၽႅၼ်ႇလိၼ်ဝႆပွၵ်ႈၼႆႉၼႆ သုၼ်ၵၢင်လုၵ်ႉတီႈတိူင်းၸႄႈၵႅင်း တွၼ်ႈၵၢင်မိူင်းမၢၼ်ႈ သၼ်ႇႁႅင်းထိုင် 7.7 မႅၵ်ႉၼီႇၸုတ်ႉ။ ၽူႈလူင်ႉလႅၼ်ႇၶဝ်တႄႉ လႆႈလမ်းၶၢတ်ႈဝႆႉဝႃႈ ၽႅၼ်ႇလိၼ်ဝႆၼႆႉ တေဢမ်ႇယဝ်ႉၵႂႃႇတီႈၼႆႈလႄႈ ၸၢင်ႈတေပဵၼ်မႃးထႅင်ႈယူႇၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ မေႃတွၵ်ႇၶဝ်တႄႉ လႆႈတွၵ်ႇဝႆႉလူင်ႈၼႃႈၶႃႈၼႃႈ။ ၼႂ်းလိူၼ်ထူၼ်ႈ 3 ၼႆႉ ယွၼ်ႉဝႃႈ တေမီးပူၵ်းဢိုၼ်လိူၼ် ပူၵ်းဢိုၼ်လႅတ်ႇ ထပ်းၵၼ်လႄႈၼႆ ၸၢင်ႈတေပဵၼ်ၽႅၼ်ႇလိၼ်ဝႆၼႆၶႃႈဢေႃႈ။ ဢၼ်ၼႆႉၵေႃႈ တွၵ်ႇဝႆႉလူင်ႈၼႃႈၶႃႈၼႃႈ။ ယၢမ်းလဵဝ်ၵေႃႈ ပဵၼ်မႃးတႄႉယဝ်ႉၶႃႈၼႃႈ။ လိူဝ်သေၼၼ်ႉ မေႃတွၵ်ႇၶဝ် လႆႈတွၵ်ႇဝႆႉ ဝၼ်းထီႉ 29 ဝၼ်းထီႉ 30 လိူၼ်ထူၼ်ႈ 3 ပီ 2025 ၼႆႉ တေလႆႈၾၢင်ႉသတိၵၼ်ထႅင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸၢင်ႈတေပဵၼ်ၽေးထႅင်ႈၸိူင်ႉၼႆၶႃႈၼႃႈ။ ၼင်ႇႁိုဝ်ၵူႈၵေႃႉတေလႆႈႁူႉၸွမ်းၶၢဝ်ႇငၢဝ်းဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ၶႅၼ်းတေႃႈသိုပ်ႇပိုၼ်ၽႄႈပၼ်သေၵမ်းၶႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။